မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉၶႃႈ။ မီးၼၢင်းယိင်းထႆးၵေႃႉၼိုင်ႈၶႃႈ မႃးၵဝ်းႁၵ်ႉၺႃး ၽူဝ်ၼၢင်းယိင်းၵူၼ်းမိူင်းႁူမ်ႈတုမ်ၼႆႉ ႁဵဝ်ႇၵေႃႈ ထိုင်တီႈသမ်ႉပေႃးမီးလွင်ႈႁဵတ်းတီႈၵၼ်ၼႆဢေႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 7 ပီ 2026 ၶၢဝ်းယၢမ်းဝၢႆးဝၼ်း မွၵ်ႈ 1 မူင်းၼႆႉၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်း ႁူင်းပလိၵ်ႈမိူင်းသိင်ႇပူႇရီႇ လႆႈႁပ်ႉတိူင်ႇလၢတ်ႈတီႈၵူၼ်းမိူင်းလီဝႃႈ မီးလွင်ႈၽိတ်းမေႃးၵၼ် ႁဵတ်းတီႈၵၼ် တီႈႁိမ်းႁွမ်း တီႈၵိုတ်းၵႃးၵိုတ်းလူတ်ႉ တၢင်းလင်ႁူင်းႁိူဝ်းသဝ်း ၸဝ်ႈၽယႃး ၼႂ်းပိုၼ်ႉတီႈ ဢိူင်ႇပၢင်းၽုတ်ႉသႃႇ ၸႄႈဝဵင်းမိူင်းသိင်ႇပူႇရီႇၼႆဢေႃႈ။ ဝၢႆးလင်သေလႆႈႁပ်ႉတိူင်ႇလၢတ်ႈယဝ်ႉၼႆၵေႃႈ ၸင်ႇလႆႈလူင်းပိုၼ်ႉတီႈသေၵေႃႈ ၵႂႃႇတူၺ်းၵႂႃႇၸွႆႈၶႄ ႁဵတ်းၸိူင်ႉၼႆၵေႃႈ ႁူပ်ႉထူပ်းႁၼ် ၼၢင်းယိင်းပဵၼ်ၵူၼ်းမိူင်းႁူမ်ႈတုမ် ဢႃႇယုလႆႈမွၵ်ႈ 30 ပီ ၸိုဝ်ႈႁွင်ႉဝႃႈ ၼၢင်းသၢဝ်ၼႃး တိုၵ်ႉမီးလွင်ႈႁဵတ်းတီႈၼၢင်းသၢဝ်ဢေး ပဵၼ်ၼၢင်းယိင်းထႆးၼႆၶႃႈဢေႃႈ ၼၢင်းယိင်း ၽူႈယိင်းထႆးၶႃႈၼႃႇ။ ပေႃးယဝ်ႉၵေႃႈမီးၼၢႆးသူး ဢၼ်ၼႆႉၵေႃႈပဵၼ်ၽူႈၸၢႆးၵူၼ်းမိူင်းႁူမ်ႈတုမ် ၽူႈၸၢႆးၼႆႉသမ်ႉတိုၵ်ႉႁႄႉတိုၵ်ႉႁၢမ်ႈယူႇ မိူၼ်ၸိူင်ႉဝႃႈ ယႃႇပေၽိတ်းၵၼ်ၼႃႇ သင်ၸိူင်ႉႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶဝ်ႈၶႄၶႃႈၼေႃႈ။ ၼၢင်းသၢဝ်ဢေးၼႆႉၵေႃႈ လႆႈႁပ်ႉလွင်ႈတၢင်းၸဵပ်းဢိတ်းဢွတ်းၶႃႈ ၸွမ်းၼႃႈ ပေႃးယဝ်ႉၵေႃႈ မီးႁွႆးထုၵ်ႇၺႃးၼဵပ်ႉယၢႆးဝႃႈႁင်ဝႃႈ ၸိူဝ်းၼႆႉၼႆဢေႃႈ။ လႆႈတွင်ႈလႆႈထၢမ်သေ ၼၢင်းသၢဝ်ၼႃးၶႃႈၼေႃႈ ၼၢင်းယိင်းၵူၼ်းမိူင်းႁူမ်ႈတုမ်ၵေႃႈ ၶႆႈၼႄဝႃႈ မၼ်းၼၢင်းလႄႈ ၼၢႆးသူးၼႆႉ ပဵၼ်ၵူၼ်းမိူင်းႁူမ်ႈတုမ်မိူၼ်ၵၼ် ပဵၼ်ၽူဝ်မေးၵၼ် မႃးၶၢတ်ႈႁွင်ႈယူႇ မႃးၶၢတ်ႈႁွင်ႈလႄႈ ႁဵတ်းၵၢၼ်ယူႇတီႈၼႂ်းမိူင်းထႆးၼႆႉၵေႃႈ ႁိုင်ၼပ်ႉဢၢၼ်ႇႁူဝ်သိပ်းပီမၼ်းယဝ်ႉၶႃႈ။ ၵူၺ်းၵႃႈဝႃႈ ႁဵတ်းၵၢၼ်ၵေႃႉတီႈၵေႃႉတၢင်း ႁဵတ်းၸိူင်ႉၼႆဢေႃႈ။ ၼၢႆးသူးၼႆႉတႄႉ မိူဝ်ႈဢွၼ်တၢင်းၵေႃႈ မၼ်းၵေႃႈယၢမ်ႈမီးမေးယူႇ ပေႃးယဝ်ႉၵေႃႈ မီးလုၵ်ႈၸပ်းမႃးၵေႃႉၼိုင်ႈ ႁဵတ်းၼႆဢႃႈ။ ၵမ်းၼႆႉ ၶဝ်ၵေႃႈမႃးဢဝ်ၵၼ်ၼၼ်ႉၼႃႇ။ ၵမ်းၼႆႉသမ်ႉမီးမႃးလုၵ်ႈထႅင်ႈၵေႃႉၼိုင်ႈ ဢႃႇယုၸင်ႇႁႃလႆႈ 7 လိူၼ် ႁဵတ်းၸိူင်ႉၼႆဢေႃႈ။ ဢွၼ်ၼႃႈတီႈတေပဵၼ်ၼႆႉၼႆ ၼၢႆးသူးၼႆႉ မၼ်းၸၢႆးၼႆႉ ဢမ်ႇပွၵ်ႈႁိူၼ်းၶႃႈ။ တင်းၶိုၼ်းၵေႃႈ ဢမ်ႇပွၵ်ႈႁိူၼ်းႁဵတ်းၼႆ။ ၽိူဝ်ႇဝႃႈ ႁွတ်ႈထိုင်မႃးမွၵ်ႈဝၢႆးဝၼ်းၼႆ မၼ်းၼၢင်းၼႆႉၵေႃႈ လႆႈၶီႇတင်းလူတ်ႉၶိူင်ႈႁေၵေႃႈ ၵႂႃႇတၢင်းပွတ်းတွၼ်ႈၸိူဝ်းပုၼ်ႉ တၢင်းပွတ်းတွၼ်ႈႁူင်းလိူဝ်သဝ်းၼႃႇၶႃႈ။ ၵေႃႈၾၢင်ႉႁၼ် ဢၼ်ၼႆႉပဵၼ်လူတ်ႉၶိူင်ႈၼၢႆးသူး ဢမ်ႇၸႂ်ႈႁႃႉၼႆ ႁဵတ်းၼႆၼၼ်ႉၼႃႇ။ ယူႇဢမ်ႇႁိုင်သင်ၼႆၶႃႈၼေႃႈ ၼၢႆးသူးလႄႈတင်းၼၢင်းသၢဝ်ဢေးၼႆႉၵေႃႈ လႆႈဢွၼ်ၵၼ်ပႆဢွၵ်ႇႁူင်းလိူဝ်သဝ်းမႃး ၸွမ်းၵၼ်ၼၼ်ႉၼႃႇ။ ၵမ်းၼႆႉ မၼ်းၼၢင်းၵေႃႈ ႁၼ်တဵမ်ၼႃႈတဵမ်တႃယဝ်ႉ ႁဵတ်းၼႆၼေႃႈ။ မၼ်းၼၢင်းၼႆႉၵေႃႈ သိုပ်ႇႁူႉဝွင်ႈဝွင်ႈဝႅင်ႈဝႅင်ႈမႃးယူႇဝႃႈ ဢွၼ်ၼႃႈၼႆႉ ၵူၺ်းၵႃႈဝႃႈ ဢမ်ႇပႆႇႁၼ်တေႃႇၼႃႈတေႃႇတႃလႄႈ မၼ်းၼၢင်းၵေႃႈ ဢမ်ႇပႆႇၸၢင်ႈတႅပ်းတတ်း ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ၼႂ်းဝၼ်းၼႆႉတႄႉၵေႃႈ လႆႈႁၼ်တေႃႇၼႃႈတေႃႇတႃယဝ်ႉၼႆ မၼ်းၼၢင်းၵေႃႈ ၸႂ်လမ်ၼႃႇၶႃႈ။ ၵမ်းၼႆႉ ပႆၶဝ်ႈၵႂႃႇႁႃၵေႃႈ ၵႂႃႇပပ်ႉၶႃႈၼေႃႈ ၵႂႃႇပပ်ႉ ၵႂႃႇပိတ်ႉ ၵႂႃႇထိပ်ႇႁႂ်ႈၼၢင်းသၢဝ်ဢေးၼၼ်ႉ ထိုင်တီႈၽူႈမီးပုၼ်ႈၽွၼ်းတီႈႁူင်းလိူဝ်သဝ်းၼႆႉ လႆႈသိုပ်ႇၾူၼ်းပွင်ႇလႅင်းတီႈၽူႈမီးပုၼ်ႈၽွၼ်းၶဝ် ႁႂ်ႈမႃးၸွႆႈမႃးၶႄမႃးတူၺ်း ႁဵတ်းၼႆၶႃႈဢေႃႈ။ ၼၢင်းသၢဝ်ၼႃး ယိုၼ်ယၼ်ဝႃႈ တေယွၼ်းၽႄတၢင်း တေယွၼ်းပႅတ်ႈၵၼ်တင်းၼၢႆးသူးၼႆႉဝႃႈ။ ယဝ်ႉၵေႃႈ လုၵ်ႈၼၢႆးသူး ဢၼ်ဢဝ်မႃးၸွမ်းၼၼ်ႉၵေႃႈ ဢဝ်ၵႂႃႇလဵင်ႉ ႁင်းၵူၺ်းလႃႈဝႃႈ။ တွၼ်ႈတႃႇလုၵ်ႈၶဝ် ဢၼ်ၵိူတ်ႇမႃးမႂ်ႇထႅင်ႈ ဢႃႇယုလႆႈ 7 လိူၼ်ၼၼ်ႉတႄႉ မၼ်းၼၢင်းတေပဵၼ်ၵူၼ်းလဵင်ႉလူလုမ်းလႃးၵႂႃႇ ႁဵတ်းၼႆၶႃႈဢေႃႈ။ ဢၼ်ပဵၼ်ၼၢႆးသူးလႄႈ ၼၢင်းသၢဝ်ဢေးၼၼ်ႉတႄႉၵေႃႈ ဢမ်ႇလၢတ်ႈၵႂၢမ်းသင်ၼႆၶႃႈၼေႃႈ၊ ဢမ်ႇတၵ်ႉသီႉတၵ်ႉသဵင်ဢီႈသင်ၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်သူင်ႇၵႂႃႇတီႈႁူင်းပလိၵ်ႈသေ ပိူဝ်ႈတႃႇၶပ်ႉၶိုင်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဢမရိၼ်း တၢင်ႇဝႆႉၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၵေႃႈႁၼ်ၵူၼ်းပၼ်တၢင်းႁၼ်ထိုင် တင်းၼမ်တင်းလၢႆၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ ဢူဝ်း ဢမ်ႇထၢင်ႇၼေႃႈ ၼၢင်းယိင်းထႆး ဢၼ်မႃးၵျိူၵ်ႈ ၵူၼ်းႁႅင်းၵၢၼ်ၵေႃႈမီးယူႇၼႆၶႃႈၼေႃႈ။ ဢၼ်ၼၼ်ႉ ဢမ်ႇၸႂ်ႈလႄႈ မႃးၵျိူၵ်ႈယူႇယူႇၵူၺ်းၼၼ်ႉၶႃႈၼႃႇၼေႃႈ။ ႁႅင်းၵၢၼ်မီးမေးယဝ်ႉ ႁေလုၵ်ႉၵႂႃႇၼႆ မၢင်ၵေႃႉၵေႃႈဝႃႈၸိူင်ႉၼၼ်ၼႆၶႃႈဢေႃႈ။ ပီႈၼွင်ႉၶဝ် ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၼေႃႈ။ လုၵ်ႉတီႈၶၢဝ်ႇငဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းႁၵ်ႉ ဢူဝ်ႈႁူဝ်ႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇတီႈဢၼ်မႃးႁႅင်းဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ႁဵတ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၼွင်ႉပႅမ်ႇၼႆႉၶႃႈဝႃႈ ပဵၼ်ၼၢင်းယိင်းသၢဝ် ႁဵတ်းၵၢၼ် ႁူင်းၵၢၼ်ႁူင်းငၢၼ်းတီႈၼိုင်ႈၼေႃႈ။ မၼ်းၼၢင်းၼႆႉၵေႃႈ ၾၢင်ႉတူၺ်းလွင်ႈႁဵတ်းတၢင်းသၢင်ႈ ၵေႃႉပဵၼ်ၽူဝ်ၼႆႉၶႃႈ။ မၼ်းၼၢင်းၼႆႉၵေႃႈ သမ်ႉပေႃးဢမ်ႇၶႂ်ႈၶၢမ်ႇလႆႈယဝ်ႉၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ လွင်ႈႁဵတ်းတၢင်းသၢင်ႈၼႆႉ မၼ်းမီးလွင်ႈပႅၵ်ႇပႅၵ်ႇပိူင်ႈပိူင်ႈ လၢၵ်ႇလၢၵ်ႇလၢႆးလၢႆးဝႆႉ လႄႈ ငိၼ်းသဵင်ဢၢႆ ပႅၵ်ႇပႅၵ်ႇပိူင်ႈပိူင်ႈ မိူၼ်ၸိူင်ႉၼင်ႇဝႃႈ ၽူႈၸၢႆးၵေႃႉၼႆႉၼႆႉ မၼ်းၼွၵ်ႈၸႂ်ႁႃႉ သင်ႁႃႉ ၸိူင်ႉႁိုဝ်ႁႃႉ ႁဵတ်းၼႆၶႃႈ။ မၼ်းၼၢင်းၼႆႉၵေႃႈ ၸင်ႇလႆႈတႅပ်းတတ်းသိၼ်ၸႂ် ဢွၼ်တၢင်းဢူၺ်းၵေႃႉႁေၵေႃႈ ၵႂႃႇတူၺ်းတီႈၼႂ်းႁွင်ႈ ပိူဝ်ႈတႃႇၵႂႃႇတူၺ်းဝႃႈ မၼ်းႁဵတ်းယူႇသင်သင် ႁဵတ်းၸိူင်ႉၼႆၶႃႈ။ ၽိူဝ်ႇဝႃႈ ပိုတ်ႇၽၵ်းတူၶဝ်ႈၵႂႃႇတူၺ်းယဝ်ႉၼႆၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်တႄႉတႄႉၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ ႁူပ်ႉထူပ်းႁၼ်ၵေႃႉပဵၼ်ၽူဝ်မၼ်းၼၢင်း ၸိုဝ်ႈႁွင်ႉဝႃႈ ၼၢႆးပွၼ်းၼၼ်ႉ တိုၵ်ႉၼွၼ်းယူႇတႂ်ႈၽႃႈႁူမ်ႇ တင်းၼၢင်းယိင်းသၢဝ်ၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼွင်ႉပုၺ်ႉ သိူဝ်ႈၽႃႈသိူဝ်ႈၶူဝ်းၵေႃႈ ဢမ်ႇၼုင်ႈၼႆၶႃႈၼေႃႈ။ ၼၢင်းၵေႃႉၼႆႉၵေႃႈ ပဵၼ်ၵူၼ်းႁဵတ်းၵၢၼ်ႁူင်းငၢၼ်းမိူၼ်ၵၼ် ၵူၺ်းၵႃႈပဵၼ်ထႅင်ႈတီႈၼိုင်ႈ ႁဵတ်းၸိူင်ႉၼႆၶႃႈၼေႃႈ။ ၵမ်းၼႆႉၵေႃႉပဵၼ်မေးလူင်ၼႆႉၵေႃႈ လႆႈသႅၼ်ႇႁွင်ႉထၢမ်ဝႃႈ မႂ်းပဵၼ်ၽႂ်ဝႃႈ သင်ဝႃႈ ႁဵတ်းၼႆၼၼ်ႉၶႃႈၼေႃႈ။ တႅၼ်းတီႈၶႃသွင်ၵေႃႉ တေတူၵ်းၸႂ်တေၵူဝ်ၶႃႈၼႃႇ ၵူၺ်းဢမ်ႇသူၼ်ၸႂ်ႁၢင်ႈၼႆၶႃႈဝႃႈၼေႃႈ။ ပႆယုမ်ႉႁေၵေႃႈ ၶူဝ်ႁဵတ်းၼၼ် ႁဵတ်းၼႆ လုၵ်ႉၵွၼ်ႇႁဵတ်းၼႆၼေႃႈ။ ၵမ်းၼႆႉ ဢၼ်ပဵၼ်ၼွင်ႉပုၺ်ႉၼႆႉၵေႃႈ လႆႈဝၢႆႇၼႃႈထၢမ်တီႈၼၢႆးပွၼ်းၶႃႈၼေႃႈဝႃႈ ႁႂ်ႈသူလၢတ်ႈဝႃႈ ပဵၼ်ၵူၼ်းလွတ်ႈလႅဝ်းႁဵတ်းၼႆ။ ပႄႉသမ်ႉဝႃႈ ၼၢင်းၵေႃႉၼၼ်ႉ မၼ်းတေႁူႉလွင်ႈတႄႉယဝ်ႉဝႃႈၼႆသေတႃႉၵေႃႈ မၼ်းၵေႃႈဢမ်ႇၸႂ်ႈလႄႈဝႃႈ လုၵ်ႉပၢႆႈတူၵ်းဢူၵ်းတူၵ်းၸႂ်ၸိူင်ႉၼၼ်ၸိုင်ၼႆၶႃႈၼေႃႈ။ ၵေႃႈယိင်ႈၶႅၼ်း ၵၢႆႇၶႃၵွတ်ႇၵၼ်ၼွၼ်း ၼိူဝ်ၵူႇၼွၼ်းၼၼ်ႉထႅင်ႈ ႁဵတ်းၸိူင်ႉၼႆၶႃႈ။ ၵမ်းၼႆႉၵေႃႉပဵၼ်မေးလူင်ၼႆႉၵေႃႈ လႆႈသင်ႇႁႂ်ႈဢူၺ်းၵေႃႉၼၼ်ႉ ယိပ်းမႃးဝႂ် ဢၼ်ၶဝ်လူင်းလၢႆးမိုဝ်း ထပဵၼ်းသူမ်ရူတ်ႉ ဢၼ်ဝႃႈၼၼ်ႉၶႃႈၼႃႇ။ ၵေႃႈမႃးၼႄၼႆႉ တူၺ်းလႆႈ တူၺ်းလႆႈၼႆႉ တေၶပ်းၶိုင်ၵႂႃႇၸွမ်းၼင်ႇပၵ်းပိူင် တေၸွႆးတြႃးဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ ဢၼ်ပဵၼ်ၼၢႆးပွႆး ဢၼ်ဝႃႈၼၼ်ႉ သမ်ႉၼႄၾၢင်ႁၢင်ႈ ၵႅတ်ႇၵင်ႈပၼ် ၽူႈယိင်းၵေႃႉၼၼ်ႉ ၸၼ်ၵၼ်ၶဝ်ႈမႃးၸမ်ႁေၵေႃႈ ၵွတ်ႇၵၼ်ႁွမ်ၵၼ်ထႅင်ႈ ႁဵတ်းၼႆၶႃႈ။ မၼ်းၵေႃႈယိင်ႈၶႅၼ်းႁဵတ်းႁႂ်ႈမေးလူင်ၼႆႉ သၢႆငၢႆငဝ်းလၢႆး ဢမ်ႇၶႂ်ႈလီဢိတ်းယဝ်ႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉၵေႃႈ ဢဝ်ၵႂႃႇဢဝ်မႃးၼႆၶႃႈ ထိုင်ၶၼ်ႈတီႈၼၢႆးပွႆးၼၼ်ႉ မၼ်းသတိမၼ်းလုတ်ႈႁေၵေႃႈ လႅၼ်ႈဢွၵ်ႇၽႃႈႁူမ်ႇမႃးႁေၵေႃႈ မိူၼ်ၸိူင်ႉဝႃႈ လႅၼ်ႈလမ်း ဢၼ်ပဵၼ်မေးလူင်ၼၼ်ႉၶႃႈၼႃႇၼေႃႈ ဢွၵ်ႇမႃး သိူဝ်ႈၽႃႈသိူဝ်ႈၶူဝ်းၵေႃႈ ဢမ်ႇၼုင်ႈဢမ်ႇသႂ်ႇ ႁဵတ်းၸိူင်ႉၼႆ ယဝ်ႉၵေႃႈ မၼ်းပဵၼ်ၶလိပ်ႉ ပဵၼ်ဝီႇတီႇဢူဝ်ႇ ႁႂ်ႈၼႆ ပိုၼ်ၽႄႈလူင်းၵႂႃႇ ႁဵတ်းၼႆၼေႃႈ။ ၵူၼ်းတင်းၼမ်တင်းလၢႆၵေႃႈ ဢွၼ်ၵၼ်ႁၼ် ယဝ်ႉၵေႃႈ ဢွၼ်ၵၼ်ထတ်းသၢင် တေႃႇလွင်ႈႁဵတ်းတၢင်းသၢင်ႈၼႆႉ တႄႉတႄႉဝႃႈဝႃႈ မၢင်ၸိူဝ်းၵေႃႈ ဢီးလူမေးလူင်ၼႃႇ ၼႃႇၼေႃႈ တီႈမႃးၺႃးၽူႈၸၢႆး တီႈမီးၾၢင်ႁၢင်ႈ လွင်ႈႁဵတ်းတၢင်းသၢင်ႈ ၸိူင်ႉၼင်ႇၼႆ ႁဵတ်းၸိူင်ႉၼႆၶႃႈဢေႃႈ။ မၢင်ၸိူဝ်းၵေႃႈ ၶႂ်ႈၶူဝ်ၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ ၼႂ်းၶလိပ်ႉဝီႇတီႇဢူဝ်ႇၼၼ်ႉ သိူဝ်ႈၽႃႈသိူဝ်ႈၶူဝ်းၵေႃႈ ဢမ်ႇၼုင်ႈသႂ်ႇဝႃႈၶႃႈဝႃႈ ႁဵတ်းၸိူင်ႉၼႆၶႃႈ။ ၵေႃႈတေလႆႈဝႃႈ ပဵၼ်ၶၢဝ်ႇလိုဝ်းလင်ဝႆႉယူႇ ႁဵတ်းၼႆဢေႃႈၼႆ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇဢမရိၼ်း တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၼႂ်းၶၢဝ်ႇႁူဝ်ၼႆႉၼႆႉၶႃႈၼႃႇ မၼ်းလႆႈတွၼ်ႈသွၼ်လႄႈ လႆႈႁဵၼ်းႁူႉဢီႈသင်ၼႆ မိူၼ်ၸိူင်ႉၼင်ႇ ပေႃးဝႃႈပိူၼ်ႈပဵၼ်ၽူဝ်မေးၵၼ် တီႈပိူၼ်ႈလူင်းလၢႆးမိုဝ်း ဢဝ်ၵၼ်ပဵၼ်တၢင်းၵၢၼ်ၼႆၶႃႈ။ သင်ၸိူဝ်ႉၼင်ႇဝႃႈ ၼၢင်းယိင်းၼႆႉၶႃႈၼႃႇ ၵႂႃႇလဵၼ်ႈၵႂႃႇၵဝ်း ၽူဝ်ပိူၼ်ႈဝႃႈ သင်ဝႃႈႁဵတ်းၸိူင်ႉၼႆ ဢမ်ႇသင်ထုၵ်ႇၵေႃႈ ၸၢင်ႈၺႃးၸွႆးတြႃး ဢဝ်တၢင်းၽိတ်းလႆႈ ယဝ်ႉၵေႃႈလႆႈယေႃႇၶႃႈၼႃႇ။ မၢင်ၵေႃႉၼႆႉ ဢူဝ်ႈႁူဝ် လႆႈယေႃႇပဵၼ်တႄႉပဵၼ်ဝႃႈ ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ မိူင်းၵူၼ်းၼႆႉၵေႃႈ မၼ်းၵေႃႈမီးလၢၵ်ႇလၢၵ်ႇလၢႆးလၢႆးၶႃႈၼႃႇ။ ပီႈၼွင်ႉႁဝ်းၶဝ် ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ မႂ်ႇသုင်ၶႃႈ။